မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 20 လိူၼ်ထူၼ်ႈ 3 2026 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၽွင်းတိုၵ်ႉတိုၵ်းတေႃးသိုၵ်းလွႆ TNLA ယူႇၼၼ်ႉၼႆႉၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ပွႆႇပၼ်ၽူႈယွမ်းသိုၵ်း ၵူၼ်းသိုၵ်းမၢၼ်ႈ ဢၼ်ထုၵ်ႇၵုမ်းၶင်ဝႆႉထႅင်ႈ 100 ၵေႃႉပၢႆၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 3 ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ပွႆႇပၼ်ၽူႈယွမ်းသိုၵ်း ၶွင်ႇသီႇသိုၵ်းမၢၼ်ႈ ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵုမ်းၶင်ဝႆႉတီႈဝဵင်းလႃႈသဵဝ်ႈၼၼ်ႉထႅင်ႈ 100 ၵေႃႉပၢႆ။ ၼႂ်းၶၢဝ်းတၢင်း 5 လိူၼ်ၼႆႉ သိုၵ်းၵူဝ်းၵၢင်ႉ လႆႈပွႆႇပၼ်ၶိုၼ်း လုၵ်ႈမေးလႄႈ ၽူႈယွမ်းသိုၵ်း တင်းမူတ်း တေမီးၵႂႃႇ 1000 ၵေႃႉပၢႆယဝ်ႉ။ ၵူၼ်းၸမ်ၸႂ်သိုၵ်းၵူဝ်းၵၢင်ႉ လၢတ်ႈဝႆႉတင်းသိုဝ်ႇၶၢဝ်ႇဝႆႉၼင်ႇၼႆ။ လႅင်ႈၶၢဝ်ႇလၢတ်ႈဝႃႈ ၸႂ်ႈၶႃႈဢေႃႈ မိူဝ်ႈဝႃးၼႆႉ ၶဝ်ပွႆႇပၼ် 100 ၵေႃႉပၢႆၶႃႈ။ လၢႆးႁူဝ်ယွႆႈမၼ်းတႄႉၵေႃႈ ဢမ်ႇလႆႈႁူႉၸွမ်းတႅတ်ႈတေႃးၶႃႈ။ လႆႈႁူႉဝႃႈ 100 ပၢႆၼႆၵူၺ်းၶႃႈ။ ၶဝ်တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ဝႆႉယူႇၶႃႈ ဝႃႈၼႆ။ ၵူၼ်းသိုၵ်းမၢၼ်ႈ ဢၼ်ယွမ်းသိုၵ်း ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၶင်ဝႆႉသေလႄႈ လႆႈပွႆႇပၼ်ၶိုၼ်းၼၼ်ႉ တႄႇၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ၼၼ်ႉမႃး တေႃႇပေႃးထိုင်ၼႂ်းလိူၼ်ထူၼ်ႈ 3 ၼၼ်ႉ ယၢမ်းတေႃႈလဵဝ်ၼႆႉ တေမီးၵႂႃႇ 1200 ပၢႆယဝ်ႉၼႆၶႃႈ။ ဢၼ်သိုၵ်းၵူဝ်းၵၢင်ႉပွႆႇပၼ် ၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ၼၼ်ႉ မီး 46 ၵေႃႉၼႆၶႃႈၼေႃႈ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇၼၼ်ႉ 202 ၵေႃႉလႄႈ 86 ၵေႃႉ၊ ၼႂ်းလိူၼ်ၸၼ်ႇၼဝႃႇရီႇ 2026 ၼၼ်ႉသမ်ႉ တေမီးၵႂႃႇ 500 ၵေႃႉၼႆၶႃႈ။ ၼႂ်းလိူၼ်ၾႅပ်ႇဝႃႇရီႇသမ်ႉ တေမီး 200 ၵေႃႉ၊ မိူဝ်ႈၼႂ်းလိူၼ်ထူၼ်ႈ 3 2026 ၼႆႉသမ်ႉ 100 ၵေႃႉလႄႈ ႁူမ်ႈတင်းမူတ်း တေမီးၵႂႃႇ 1130 ၵေႃႉၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ၼႆႉ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ႁဵင် လေႃႇတိုၵ်းၽဵဝ်ႈပႅတ်ႈ တပ်ႉပၢင်သဝ်း TNLA ဢၼ်မီးၸွမ်းသဵၼ်ႈတၢင်းလူင် မိူင်းႁူမ်ႈတုမ် လူႉတီႈၵူတ်ႉၶၢႆ တေႃႇပေႃးထိုင် 105 လၵ်းသေလႄႈ မိူဝ်ႈၼႂ်းဝၼ်းထီႉ 16 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ လႄႈတင်း ၶွင်ႇသီႇသိုၵ်းမၢၼ်ႈ ၶိုၼ်းႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈႁူင်းလိုဝ်ႈသဝ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈၵႂႃႇၼႆၶႃႈ။ ၽွင်းမိူဝ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လေႃႇတိုၵ်းၽဵဝ်ႈပႅတ်ႈ TNLA ယူႇၼၼ်ႉ ႁုပ်ႈသိမ်းဢဝ် ၶိူင်ႈၵွင်ႈၵၢင်ႇသိုၵ်းလွႆ TNLA ဢၼ်ပဵၼ်ၸုမ်းမူၺ်ႉလီၼင်ႇၵၼ်ၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း တူဝ်ၵူၼ်းသိုၵ်းမၢၼ်ႈ ဢၼ်ထုၵ်ႇတီႉၺွပ်းဝႆႉၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတွင်ႈၼိုင်ႈ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ။ ပိုတ်ႇပၢင်တိုၵ်းၸူးသိုၵ်းလွႆ TNLA သေလႄႈ ပွႆႇပၼ် ၽူႈယွမ်းသိုၵ်း ၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ တၢင်းသိုၵ်းၵူဝ်းၵၢင်ႉ လႄႈတင်းသိုၵ်းတဢၢင်း လႆႈႁူပ်ႉထူပ်းဢုပ်ႇဢူဝ်းၵၼ် 2 ဝၼ်းယဝ်ႉ ပႆႇလႆႈၶေႃႈတွပ်ႇမၼ်းၼႆၶႃႈ။ သိုၵ်းၶႄႇၵူဝ်းၵၢင်ႉ MNDAA တင်းသိုၵ်းတဢၢင်း TNLA ၽူႈၼမ်းတင်းသွင်ၸုမ်းၼႆၶႃႈၼေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈပၼ်ႁႃပၢင်တိုၵ်း လႄႈၵၢၼ်သိုၵ်း တီႈဝဵင်းၵၢတ်ႇၵဝ်ႇ ဢမ်ႇၼၼ် လဝ်ႉၵၢႆႇၼႆၶႃႈ ႁိုင်ၶၢဝ်းတၢင်း 2 ဝၼ်းယဝ်ႉသေတႃႉ ႁၼ်တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 19 လိူၼ်ထူၼ်ႈ 3 2026 ၵေႃႈ ပႆႇတူၵ်းလူင်းၵၼ်လႆႈတႄႉတႄႉ ဝႃႈၼႆၶႃႈ။ တီႈၼႂ်းဝၼ်းထီႉ 17 လိူၼ်ထူၼ်ႈ 3 မႃးၼႆႉ ၽူႈၼမ်းၽၢႆႇသိုၵ်းတဢၢင်း TNLA ၸၼ်ႉၵႅမ်ႁူဝ်ပဝ်ႈသွင် ၸွမ်ႁၢၼ် တႃႉၶူးလၼ်း ၼမ်းၼႃႈသေလႄႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၼမ်းသိုၵ်းၶႄႇၵူဝ်းၵၢင်ႉ ပိူဝ်ႈတႃႇတေၵႄႈလိတ်ႈပၼ်ႁႃၵၢၼ်သိုၵ်း ဢၼ်ပဵၼ်ပၼ်ႁႃယူႇ ၼႂ်းၸႄႈဝဵင်းၵူတ်ႉၶၢႆ လႄႈ ၼိူဝ်သဵၼ်ႈတၢင်းလူင် ႁၢႆးဝေး သႅၼ်ဝီ မူႇၸေႊ ၼမ်ႉၶမ်းၼၼ်ႉၼႆၶႃႈ။ လူၺ်းယေႇဢူး ၽူႈၶၢၼ်ပၢၵ်ႇၸုမ်းသိုၵ်းတဢၢင်း TNLA လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ႁၼ်တေႃႇထိုင်ယၢမ်းလဵဝ်ၼႆႉ ဢမ်ႇပႆႇလႆႈၶေႃႈတူၵ်းလူင်းသင်ၵၼ်လႄႈ ဢမ်ႇပႆႇၸၢင်ႈယိုၼ်ယၼ် ၶေႃႈမၵ်းမၼ်ႈသင်ၵၼ်တႄႉတႄႉၶႃႈ။ ၽူႈယႂ်ႇၵူၼ်းလူင် တူဝ်တႅၼ်းၽၢႆႇႁဝ်း ၸိူဝ်းၵႂႃႇပၢင်ၵုမ်ၼၼ်ႉၵေႃႈ ဢမ်ႇပႆႇပွၵ်ႈမႃးထိုင်ၶိုၼ်း။ ငဝ်းလၢႆးပၢင်ဢုပ်ႇဢူဝ်း မိူၼ်ႁိုဝ် မီးၸိူင်ႉႁိုဝ်ၼႆတႄႉၵေႃႈ ဢမ်ႇပႆႇၸၢင်ႈလၢတ်ႈလႆႈတႅတ်ႈတေႃးၼႆၶႃႈ။ ဝၢႆးလင် သိုၵ်းၶႄႇၵူဝ်းၵၢင်ႉ ၵုမ်းၵမ်ပၼ်ႇၵၢၼ်ၽွင်းငမ်း ၶဝ်ႈတီႈယူႇဝႆႉၶိုၼ်း ၸွမ်းၼႂ်းပိုၼ်ႉတီႈသိုၵ်းတဢၢင်း ယၢမ်ႈၵုမ်းၵမ်ၼၼ်ႉယဝ်ႉ ၽၢႆႇသိုၵ်းၶႄႇၵူဝ်းၵၢင်ႉ ၸတ်းႁႅင်းသိုၵ်း ၶိုၼ်ႈၵႂႃႇၸွမ်းၽၢႆႇလင်သိုၵ်းတဢၢင်း ထိုင်ၽၢႆႇၼွၵ်ႈဝဵင်းၼမ်ႉၶမ်းၵူၺ်းဢမ်ႇၵႃး ၸွမ်းၼႂ်းပိုၼ်ႉတီႈဝဵင်းၼမ်ႉတူႈၵေႃႈ ၽၢႆႇသိုၵ်းၶႄႇၵူဝ်းၵၢင်ႉ ၽိူမ်ႉထႅမ်ႁႅင်းသိုၵ်းဝႆႉပႃးထႅင်ႈ တူဝ်ႈတၼ်းတႃႇၸတ်းပၢင်တိုၵ်းယူႇၼႆ ၶၢဝ်ႇႁူင်လိုဝ်းဢွၵ်ႇဝႆႉသေတႃႉ ယွၼ်ႉပိူဝ်ႈၽူႈၼမ်းၸုမ်းသိုၵ်းသွင်ၽၢႆႇ ၸတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ယူႇလႄႈ သဵင်ၵွင်ႈၸင်ႇဢမ်ႇတႅၵ်ႇသေ ယဵၼ်ဝႆႉယူႇၸူဝ်ႈၶၢဝ်းၼႆၶႃႈ။ ၼႂ်းၶၢဝ်းတၢင်းၶၢဝ်ႇႁူင်လိုဝ်းဝႃႈ သိုၵ်းၶႄႇၵူဝ်းၵၢင်ႉ ၸတ်းႁႅင်းသိုၵ်းၶွတ်ႇၽႅဝ်ဢဝ်တီႈယူႇဝႆႉ ၽၢႆႇၼွၵ်ႈဝဵင်းၼမ်ႉၶမ်းၼႆၼၼ်ႉ ၽူႈႁၢပ်ႇၵၢၼ်ၼႂ်းႁွင်ႈၵၢၼ်လူင်သိုၵ်းတဢၢင်း ဝဵင်းၼမ်ႉၶမ်း ၵမ်ႈၽွင်ႈ ဢွၼ်ၵၼ်တေႃႉၶူဝ်းလဵင်းသေလႄႈ ယႃႈယႃတီႈၼႂ်းႁူင်းယႃလူင်ဝဵင်းၼမ်ႉၶမ်း တၢင်ႇၵႃး ဢွၵ်ႇဝဵင်းၵႂႃႇပႃးလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ် ၵူဝ်ပၢင်တိုၵ်း လၢမ်းၶဝ်ႈထိုင်ၼႂ်းဝဵင်းၼမ်ႉၶမ်းၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ လူၺ်းယေႇဢူး ၽူႈၶၢၼ်ပၢၵ်ႇသိုၵ်းတဢၢင်း TNLA တႄႉၵေႃႈ ယိုၼ်ယၼ်တွပ်ႇလၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈထႅင်ႈဝႃႈ ၼႂ်းၶၢဝ်းတၢင်း 2 ဝၼ်းၼႆႉၼႆၶႃႈၼေႃႈ ပၢင်တိုၵ်းယဵၼ်ဝႆႉ သဵင်ၵွင်ႈဢမ်ႇတႅၵ်ႇယဝ်ႉၼႆၶႃႈ။ လွင်ႈဝႃႈ ႁွင်ႈၵၢၼ်ၽွင်းငမ်းသိုၵ်းတဢၢင်း ၼႂ်းဝဵင်းၼမ်ႉၶမ်း ၶၢႆႉၶူဝ်းလဵင်းဢွၵ်ႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉမၼ်း။ ပိူၼ်ႈဝႃႈ ၼႂ်းဝၼ်းထီႉ 14 လႄႈ ၼႂ်းဝၼ်းထီႉ 15 ၼၼ်ႉ ယွၼ်ႉပၢင်တိုၵ်းႁၢဝ်ႈႁႅင်းလႄႈ ၽၢႆႇႁဝ်းၸင်ႇလႆႈႁၢင်ႈႁႅၼ်းဝႆႉလူင်ႈၼႃႈတႄႉ မီးယူႇၶႃႈ။ မိူဝ်ႈလဵဝ် ပၢင်တိုၵ်းၵေႃႈဢမ်ႇမီး သဵင်ၵွင်ႈၵေႃႈဢမ်ႇတႅၵ်ႇယဝ်ႉလႄႈ ႁွင်ႈၵၢၼ်ၽွင်းငမ်းလႄႈ ႁူင်းယႃလူင်ၸိူဝ်းၼႆႉ ပိုတ်ႇဝႆႉၶိုၼ်းမိူၼ်ၵဝ်ႇၼႆၶႃႈဢေႃႈ။ ၽွင်းမိူဝ်ႈသိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်း ပိုတ်းယိုဝ်းၵၼ်ႁၢဝ်ႈႁႅင်းယူႇ ၼႂ်းၸႄႈဝဵင်းၵူတ်ႉၶၢႆလႄႈ ၼိူဝ်သဵၼ်ႈတၢင်းလူင်ႁၢႆးဝေး သႅၼ်ဝီ ထိုင်သုၼ်ၵႃႉၶၢႆ 105 လၵ်း လႄႈ တၢင်းၽၢႆႇၼွၵ်ႈဝဵင်းၼမ်ႉၶမ်းၼၼ်ႉ ၵူၼ်းသိုၵ်းတဢၢင်းၼႆၶႃႈၼေႃႈ ၸိူဝ်းမၢတ်ႇၸဵပ်းၵႂႃႇ တေမီး 18 ၵေႃႉ၊ ၸိူဝ်းၺႃးသိုၵ်းၶႄႇၵူဝ်းၵၢင်ႉ တီႉၺွပ်းၵႂႃႇ တေမီး 100 ၵေႃႉလႄႈ မၢင်ၸိူဝ်းၵေႃႈ ၺႃးသိုၵ်းၶႄႇၵူဝ်းၵၢင်ႉ ပေႃႉထုပ်ႉႁႅမ် ၸိူဝ်းၼႆႉထႅင်ႈၼႆၶႃႈ။ ပိူဝ်ႈတႃႇတေၵႄႈလိတ်ႈပၼ်ႁႃၵၢၼ်သိုၵ်းၼႆၶႃႈၼေႃႈ ပၢင်တိုၵ်းသိုၵ်းတဢၢင်း တင်းသိုၵ်းၶႄႇၵူဝ်းၵၢင်ႉၼၼ်ႉ ၽၢႆႇတၢင်းသိုၵ်းတဢၢင်း လႆႈတႅမ်ႈလိၵ်ႈယိုၼ်ႈသူင်ႇထိုင် တီႈႁူဝ်ပဝ်ႈ FPNCC လႄႈ လူင်ပွင်ၸိုင်ႈမိူင်းၶႄႇ ႁႂ်ႈၶဝ်ယူႇၵႄႈၵၢင် ၵႄႈလိတ်ႈပၼ်ႁႃပၼ်ဝႆးဝႆးၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တင်းသိုၵ်းၵူဝ်းၵၢင်ႉ တင်းသိုၵ်းတဢၢင်းၼႆၶႃႈ ၵေႃႈလႆႈဢုပ်ႇဢူဝ်းငူပ်ႉငီႉၵၼ်ယူႇသေတႃႉၼႆၶႃႈၼေႃႈ ၵူၺ်းၵႃႈဢမ်ႇပႆႇလႆႈၶေႃႈတွပ်ႇသင်မႃးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းၵၼ်ၼႆၶႃႈ။ ဢီႇရၢၼ်ႇ ပိုတ်းယိုဝ်းႁူင်းၸၢၵ်ႈလူင် LNG တီႈမိူင်းၵႃႇတႃႇ ၶၼ်ၼမ်ႉမၼ်းမဵၼ်ပုင်ႈၶိုၼ်ႈထႅင်ႈၼႆၶႃႈဢေႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 3 ၼႆႉၼႆၶႃႈၼေႃႈ ဢီႇရၢၼ်ႇဢဝ်မၢၵ်ႇၼူၾႆးယိုဝ်းသႂ်ႇဢွင်ႈတီႈ သူင်ႇဢွၵ်ႇႁႅင်းထၢတ်ႈသၽႃႇဝ LNG ၼႆၶႃႈၼေႃႈ ဢမ်ႇၼၼ်ပဵၼ်ၵၢတ်ႉၼႆၶႃႈၼေႃႈ ဢၼ်ပဵၼ်တီႈႁဵတ်းဢွၵ်ႇၵၢတ်ႉ ယႂ်ႇတီႈသုတ်းၼႂ်းလုမ်ႈၾႃႉၼႆၶႃႈၼေႃႈ တီႈဝဵင်းလူင်ၵႃႇတႃႇ မီးလွင်ႈလူႉသုမ်းၵႂႃႇတင်းၼမ်ဝႃႈၼႆၶႃႈ။ ဝၢႆးသေ ဢိတ်ႇသရေးပွႆႇမၢၵ်ႇတိုၵ်းတေႃးသႂ်ႇ ႁူင်းႁုင်ႁႅင်းထၢတ်ႈသၽႃႇဝ တီႈမိူင်းဢီႇရၢၼ်ႇယဝ်ႉ လူင်ပွင်ၸိုင်ႈမိူင်းဢီႇရၢၼ်ႇ လႆႈပၼ်ၾၢင်ႉဝႆႉဝႃႈ တေၶိုၼ်းၶဝ်ႈတိုၵ်းဢွင်ႈတီႈၵဵပ်းသိမ်းႁႅင်းထၢတ်ႈသၽႃႇဝ ၼႂ်းမိူင်းၵႃႇတႃႇ ယဝ်ႉၵေႃႈ မိူင်းသႃႇဢူႇတီႇဢႃႇရေႇပီးယႃးလႄႈ UAE ၵႂႃႇ။ ဝၢႆးၼၼ်ႉၵေႃႈ ၸင်ႇပဵၼ်မႃးလွင်ႈတိုၵ်းတေႃးတုမ်ႉတွပ်ႇၶိုၼ်းၼႆၶႃႈၼေႃႈ။ တၢင်းၽၢႆႇဢီႇရၢၼ်ႇၶဝ်ၼႆႉၵေႃႈ ပိုတ်းယိုဝ်းႁူင်းႁဵတ်းၼမ်ႉမၼ်း ႁူင်းႁဵတ်းၵၢတ်ႉဝႃႈ ၼႂ်း UAE ၼႆၶႃႈၼေႃႈ ယဝ်ႉၵေႃႈ သႃႇဢူႇတီႇဢႃႇရေႇပီးယႃး ၼႆၶႃႈၼေႃႈ မိူင်းၵႃႇတႃႇ ဢူဝ်ႇမၢၼ်ႇ ၸိူဝ်းၼႆႉ တၢင်းၽၢႆႇဢီႇရၢၼ်ႇၶဝ် လႆႈပိုတ်းယိုဝ်းသႂ်ႇႁၢဝ်ႈႁႅင်းၼႆၶႃႈ။ ယွၼ်ႉပိူဝ်ႈဢွင်ႈတီႈၵဵပ်းသိမ်းထၢတ်ႈ ၼႂ်းပိုၼ်ႉတီႈတၢင်းဝၼ်းဢွၵ်ႇၵၢင်ၺႃး ဢီႇရၢၼ်ႇပိုတ်းယိုဝ်းလႄႈ ၵႃႈၶၼ်ၼမ်ႉမၼ်းမဵၼ် လုမ်ႈၾႃႉၵေႃႈ ပုင်ႈသုင်ၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်ၼမ်ႉမၼ်းၵေႃႈ ၸၢင်ႈတေပုင်ႈၶိုၼ်ႈၵႂႃႇၼႆၶႃႈ။ သင်ၸိူဝ်ႉဝႃႈ ပၢင်တိုၵ်းဢမ်ႇၵိုတ်းလိုဝ်ႈၼႆၶႃႈၼေႃႈ။ ႁွင်ႈၵၢၼ်ၽွင်းလူင်ၽၢႆႇၼႂ်းမိူင်းၵႃႇတႃႇ ပိုၼ်ၽၢဝ်ႇဝႃႈ ဢမ်ႇမီးၵူၼ်းမၢတ်ႇၸဵပ်းလူႉတၢႆ တီႈၾႆးမႆႈၵေႃႈ ၶႄၾႆးလႆႈလီငၢမ်းယဝ်ႉ ဝႃႈၼႆၶႃႈ။ တႄႇၸဵမ်မိူဝ်ႈဢီႇရၢၼ်ႇ ဢဝ်တရူၼ်းၶဝ်ႈတိုၵ်းတေႃးၼႂ်းဝဵင်းၼႆၶႃႈၼေႃႈ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 3 ၼႆႉ တီႈၼႂ်းမိူင်းၵႃႇတႃႇ လႆႈၵိုတ်းလိုဝ်ႈဝႆႉ လွင်ႈႁဵတ်းဢွၵ်ႇႁႅင်းထၢတ်ႈ LNG တီႈမိူင်းၵႃႇတႃႇၼႆႉ ပဵၼ်မိူင်းသူင်ႇဢွၵ်ႇၶၢႆႁႅင်းထၢတ်ႈသၽႃႇဝ LNG ၼမ်လိူဝ်ပိူၼ်ႈသုတ်း ထီႉသွင် ၼႂ်းလုမ်ႈၾႃႉ၊ ထီႉၼိုင်ႈသမ်ႉ ပဵၼ်မိူင်းဢမေႇရိၵၢၼ်ႇၼႆၶႃႈဢေႃႈ။ ယၢမ်းလဵဝ် သၢႆၼမ်ႉႁေႃးမုတ်ႉၼႆၶႃႈၼေႃႈ ဢၼ်ပဵၼ်သဵၼ်ႈတၢင်းႁိူဝ်းတေႃႉတၢင်ႇၼမ်ႉမၼ်းမဵၼ် ၼႂ်းလုမ်ႈၾႃႉ ၵမ်ႈၼမ် လတ်းၶၢမ်ႈၵႂႃႇမႃးၼၼ်ႉ သိုၵ်းဢီႇရၢၼ်ႇ လႆႈပိၵ်ႉဢိုတ်းဝႆႉၼႆႉ ပိၵ်ႉဢိုတ်းဝႆႉၼႂ်းသဵၼ်ႈတၢင်းႁိူဝ်းၼႆႉၼႆၶႃႈၼေႃႈ။ တေပဵၼ်မီးႁိူဝ်းဢၼ်ပဵၼ်ဢူၺ်းလီမၼ်း မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ် ၸိူဝ်းၼႆႉတႄႉၵေႃႈ လတ်းၽၢၼ်ႇမႃးလႆႈယူႇ ဝႃႈၼႆၵေႃႈမီးၼႆၶႃႈ။ ထွမ်ႇ ၶရုတ်ႉ ၼႆၶႃႈၼေႃႈ ဢၼ်ပဵၼ်ၽူႈၵိူဝ်းၵုမ်ၸၼ်ႉသုင် ၽၢႆႇႁႅင်းထၢတ်ႈ ၵွပ်ႉဢွႆႇ လၢတ်ႈဝႃႈ သင်ဝႃႈ ပၢင်တိုၵ်းလႄႈ ၽႄႈလၢမ်းဢွၵ်ႇၵႂႃႇၽၢႆႇၼွၵ်ႈၸိုင် ၼႆၶႃႈၼေႃႈ တီႈဢၢဝ်ႇပၢင်ႇလၢႆႇ သင်ၸိူဝ်ႉဝႃႈ ဢွင်ႈတီႈၵဵပ်းသိမ်းႁႅင်းထၢတ်ႈ ၼႂ်းယူးရူပ်ႉ တင်းဢမေႇရိၵၢၼ်ႇ ပဵၼ်မႃးပဝ်ႉမၢႆၵၢၼ်သိုၵ်းၸိုင် ၸၢင်ႈမီးလွင်ႈတုမ်ႉတိူဝ်ႉ ယွၼ်ႈၼိူဝ်လွၵ်းၵၢတ်ႇႁၢဝ်ႈႁႅင်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈၼေႃႈ။ ၵႃႈၶၼ်ၼမ်ႉမၼ်း ၸၢင်ႈတေသုင်ၶိုၼ်ႈႁႅင်းလိူဝ်ၼႆႉထႅင်ႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၽူႈၼမ်းသိုၵ်းမၢၼ်ႈထႅင်ႈၵေႃႉၼိုင်ႈ ႁပ်ႉပဵၼ်ႁူဝ်ပဝ်ႈသၽႃးၸိူဝ်ႉၸၢတ်ႈထႅင်ႈၼႆၶႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 3 2026 ၼႆႉၼႆၶႃႈၼေႃႈ သိုၵ်းမၢၼ်ႈယိုတ်းမိူင်း တေၸတ်းႁဵတ်းပၢင်ၵုမ်သၽႃးၸိူဝ်ႉၸၢတ်ႈ တီႈဝဵင်းလူင်ၼေႇပျီႇတေႃႇသေလႄႈ ၶတ်းလိူၵ်ႈဢဝ် ၵႅမ်ႁူဝ်ပဝ်ႈလႄႈ ၽူႈၼမ်းၸိုင်ႈမိူင်း တႃႇၼမ်းပၢင်ဢုပ်ႇၵုမ်ၵၼ်ၼႆၶႃႈ။ ၸွမ်သိုၵ်းသိုၵ်းမၢၼ်ႈၵေႃႉၵဝ်ႇၼႆၶႃႈၼေႃႈ ဢၼ်ပဵၼ် ဢူးဢွင်ႇလိၼ်းထူၺ်း ၼႆၶႃႈၼေႃႈ ၵေႃႈႁပ်ႉပုၼ်ႈၽွၼ်းပဵၼ်ၽူႈၵုမ်းၵၢၼ် ၼႂ်းႁွင်ႈၵၢၼ်လူင်ၸွမ်ၸိုင်ႈ ဢၼ်သိုၵ်းမၢၼ်ႈယိုတ်းမိူင်း တင်ႈၶိုၼ်ႈမႃးၼၼ်ႉ ထုၵ်ႇလိူၵ်ႈပဵၼ်ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ လူၺ်ႈဢမ်ႇမီးၽႂ်ၶတ်းၶႅင်ႈၶတ်းၶႃ ဢမ်ႇမီးၵူႈၶႅင်ႇ ဝႃႈၼႆၶႃႈ။ ၼႃႈတီႈႁူဝ်ပဝ်ႈလုမ်းတႅၼ်းၽွင်းသၽႃးၸိူဝ်ႉၸၢတ်ႈၵေႃႈ ဢမ်ႇမီးၽႂ်ယိုၼ်ႈသဵၼ်ႈၸိုဝ်ႈတၢင်ႇၵႂႃႇလႄႈ ဢူးၵျႃႇၽမ်းၼေႃႇတွင်ႇ ၼႆၼေႃႈ ဢမ်ႇမီးၵူႈၶႅင်ႇသေ ၶိုၼ်ႈပဵၼ်ၵႅမ်ႁူဝ်ပဝ်ႈၵႂႃႇ မိူၼ်ၼင်ႇ ဢူးဢွင်ႇလိၼ်းထူၺ်း လႆႈပဵၼ်ႁူဝ်ပဝ်ႈသၽႃးၸိူဝ်ႉၸၢတ်ႈၵႂႃႇ ဝႃႈၼႆၶႃႈ။ ဢူးၵျႃႇၽမ်းၼေႃႇတွင်ႇၼႆႉ ၵွၼ်ႇတေလႆႈႁပ်ႉပုၼ်ႈၽွၼ်း ၵႅမ်ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ မၼ်းၸၢႆးႁပ်ႉပုၼ်ႈၽွၼ်းပဵၼ်ၽွင်းလူင်ၽၢႆႇဢႅဝ်ႇယဵမ်ႈတွင်ႈတဵဝ်းလႄႈ ႁူင်းႁႅမ်း ၽွင်းလူင်ၽၢႆႇၵူၼ်းၼုမ်ႇလႄႈ ၵၢၼ်လဵၼ်ႈႁႅင်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈသိုၵ်းမၢၼ်ႈၵူၺ်းဢမ်ႇၵႃး ၼႆၶႃႈၼေႃႈ လႆႈႁပ်ႉၼႃႈတီႈပဵၼ်ႁူဝ်ပဝ်ႈ ၵေႃႇမတီႇလဵၼ်ႈႁႅင်း ဢူဝ်ႇလိမ်ႇပိၵ်ႉမိူင်းမၢၼ်ႈ ပႃးထႅင်ႈ ဝႃႈၼႆၶႃႈ။ လႆႈႁူႉဝႃႈ ဢူးၵျႃႇၽမ်းၼေႃႇတွင်ႇၼႆႉ ယၢမ်ႈႁဵၼ်းလႄႈ ၽိုၵ်းသွၼ်ၵၢၼ်သိုၵ်း တီႈႁူင်းႁဵၼ်းၽူႈမီးၸၼ်ႉသိုၵ်းမၢၼ်ႈ ၸုပ်ႈထီႉ 5 သေလႄႈ ပဵၼ်ၸဝ်ႈသိုၵ်းလူင်ၵေႃႉၵဝ်ႇ ၵေႃႉၼိုင်ႈၵူၺ်းဢမ်ႇၵႃး မၼ်းၸၢႆးၼႆႉ ၺႃးလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၶႅၼ်ႇၼႃႇတႃႇ ပၼ်တူတ်ႈတၢမ်ႇ ႁၢမ်ႈၶဝ်ႈမိူင်းဝႆႉ ၼႆၶႃႈ။ ၸၼ်ႉႁူဝ်ပဝ်ႈလုမ်းသၽႃးၸိူဝ်ႉၸၢတ်ႈၼႆႉ လမ်ႇလွင်ႈတႃႇၶတ်းလိူၵ်ႈ ၸွမ်ၸိုင်ႈမႂ်ႇတႄႉတႄႉ ၼႆၼေႃႈ။ သင်ၸိူဝ်ႉဝႃႈ တေၶတ်းလိူၵ်ႈသေၵေႃႉၵေႃႉ ၶိုၼ်ႈမႃးပဵၼ်ၸွမ်ၸိုင်ႈ ၼႂ်းလုမ်းသၽႃးမိူင်းႁူမ်ႈတုမ်ၼႆ ႁူဝ်ပဝ်ႈလုမ်းသၽႃးၸိူဝ်ႉၸၢတ်ႈ တေလႆႈၼင်ႈႁဵတ်းပဵၼ်ၽူႈၼင်ႈၸိုင်ႈ ၼႃႇယၵ ၼႂ်းလုမ်းသၽႃးမိူင်းႁူမ်ႈတုမ်သေ ၼမ်းၸတ်းပၢင်ၵုမ်ၵႂႃႇ ၼႆၶႃႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၼမ်းၸတ်းပၢင်လိူၵ်ႈတင်ႈ ၼႂ်းပီ 2025 2026 ယဝ်ႉတူဝ်ႈၵႂႃႇ ၼႂ်းလိူၼ်ထူၼ်ႈ 3 ၼႆႉ တႄႇၸတ်းပၢင် ၵုမ် လုမ်းသၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ ၵျွၵ်ႉတူဝ်ႈၵႂႃႇသွင်တီႈ။ သၽႃးၸႄႈမိူင်း ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉတႄႉၵေႃႈ ၶိုင်ပွင်ဝႆႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 20 လိူၼ်ထူၼ်ႈ 3 2026 ၵႂႃႇသေလႄႈ ၶတ်းလိူၵ်ႈႁူဝ်ပဝ်ႈ ၵႅမ်ႁူဝ်ပဝ်ႈလႄႈ ၽူႈၼင်ႈၸိုင်ႈၼႃႇယၵၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၵဵဝ်ႇၵပ်းလွင်ႈသိုၵ်းမၢၼ်ႈၶဝ်ၼႆၶႃႈ။ ဢၼ်ပဵၼ်ၽူႈၼမ်းသိုၵ်းမၢၼ်ႈၵေႃႉၼိုင်ႈ ႁပ်ႉပဵၼ်ႁူဝ်ပဝ်ႈသၽႃးၸိူဝ်ႉၸၢတ်ႈၼႆၶႃႈၼေႃႈ မီးၵူႈၶႅၵ်ႇ ဢၼ်ၼႆႉၶႃႈ။ ဢေႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ႁဵတ်းၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။